ယႃႇဝႃႈၸေႈ၊ ထ မႄႈ ယႃႇဝႃႈၸွတ်ႇ၊ ထ ဝူဝ်းၵႂၢႆး ယလႃး ၸၢင်ႈၶိုၼ်ႈၼႃႈတူဝ်ႁဝ်း၊ ထ ပိူၼ်ႈဝူၼ်ႉၶိုၼ်ႈတူဝ်၊ ၶူဝ် ပိူၼ်ႈဝူၼ်ႉၸႂ်ၵဝ်ႈ၊ ထ ၵၼ်ပိူဝ်ႈၼပ်ႉလၢတ်ႈ၊ မၢတ်ႇၵၼ်ပိူဝ်ႈၼပ်ႉယမ်၊ ထ ၵၼ်ၸၢင်ႈသွင်ႇ ပွင်ၵၼ်ၸၢင်ႈပၢႆႈ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼၢင်းပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းတိၵ်ႉတွၵ်ႉ လၢႆႉသူတ်းပႃး ၸိုဝ်ႈဝႃႈ PANKAO 198 တၢင်းတိၵ်ႉတွၵ်ႉၶႃႈၼေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်းၼင်ႇၼႆ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 28 ၼင်ႇၼႆ ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်း ဝၼ်းႁႅၼ်းၶူဝ်းလူႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေႁပ်ႉၶၢမ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇၼိူဝ်ၸၢတ်ႈပၢၼ်ၵူၼ်း ႁဵတ်းဢၢင်ႈသၢင်ႈပွင်ဝႆႉထႃႈ မိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၵုသူဝ်ႇၽွၼ်းလီႁဝ်းၶႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ၼင်ႇသၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းယူႇယဝ်ႉ။ ၵူၺ်းၼႃႇဝႃႈ ပေႃးဢမ်ႇၺႃးဝၼ်းၽိတ်း ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တေငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃးၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး ၽိုၼ်ၽေပျႃးၼႄပၼ်ၵၼ်လႄႈ ၵူၺ်းၼႃႇ ပေႃးပဵၼ်ဝၼ်းၽိတ်းၼႆၵေႃႈ ဢမ်ႇဝႃႈဝၼ်းဢီႈသင်ၵေႃႈယဝ်ႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၵေႃႈတၵ်းတေလႆႈဢဝ်သဵင်ၵွင်မွင်းတႆး သဵင်ၵွင်ၵူၼ်းယၢဝ်း သဵင်ၵွင်မွင်းသိူင်း လၢႆးၵႃႈၼူၵ်ႉၵႃႈတူဝ်းၼႆႉ ၸႃႉၸိူဝ်းၼႆႉၶႃႈ။ ၵၢၼ်ႁႆႈၵွင်မွင်း ၵႃႈၼူၵ်ႉၵႃႈတူဝ်းဝႃႈ ၵႃႈၶွၼ်ႉဝႃႈ ၵႃႈလၢႆးမွၵ်ႇမိုဝ်းဝႃႈ ၸႃႉၸိူဝ်းၼႆႉ တေလႆႈလွင်ႈမူၼ်ႈထူၼ်ႈၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈဢေႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇတုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈလႄႈ တၢင်းယဵတ်ႈငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း ပိတ်ႉၸေး ဢယေးယႂ်ႇ ၶွင်လီ ၶွင်မျၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ႁူပ်ႉထူပ်းၺႃး တၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ပိုၼ်ၽႄႈပျႃးၼႄပၼ်ၵၼ် ၽိင်ႈထုင်းပၢႆးမွၼ်း လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁၢင်ႈၽၢင် တၢင်းႁၢင်ႈလီ လွင်ႈမူၼ်ႈ လွင်ႈပျေႃႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမူၼ်ႈတူၼ်ၸႂ်ပၼ် ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 ၼႃႈၾဵတ်ႉပုၵ်ႉ ပီႈလႄႈၼွင်ႉ ၼွင်ႉလႄႈပီႈ လႆႈၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းဢဝ်ၶႃႈၼႃႈ။ တၢင်းၾဵတ်ႉပုၵ်ႉ တႆးထႆး 198 တႆးၵေႃႉမၼ်းတဵမ်ၼေႃႈ။ မၢင်ၵေႃႉၵေႃႈ ၸႂ်လဵၵ်ႉၶေႃးၶူမ် ယွၼ်းပဵၼ်တႆးၵေႃႉၵေႃႈ ဢမ်ႇႁပ်ႉၵၼ် ပေႃႈၸေးလေး ဢမ်ႇၸႂ်ႈၶႃႈၼႃႈ။ ဢမ်ႇလႆႈဝႆႉၼမ်ႉၵၼ်ဢွၵ်ႇ ၸႂ်ၵၼ်ၼႂ်းတေႃႇၵၼ်ၼေႃႈ။ ၼဵၵ်းတိတ်းတၢမ်းဢဝ်ၶႃႈ။ ပေႃးႁပ်ႉၵေႃႉမႂ်ႇ ၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵေႃႉၵဝ်ႇၵေႃႈ တေၸႂ်လဵၵ်ႉၶေႃးၶူမ်ထႅင်ႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃးၼဵၵ်းတိတ်းတၢမ်းယဝ်ႉ ပျႃးၶိင်ႇလႂ်ၵေႃႈ လႆႈထွမ်ႇၶိင်ႇၼၼ်ႉၵမ်းလဵဝ်ၶႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းယူႇထုပ်ႉပႃးၶႃႈ။ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ႁူမ်ၸူမ်းႁပ်ႉတွၼ်ႈတၢင်းတိၵ်ႉတွၵ်ႉ လၢႆႉသူတ်းပႃး ၸိုဝ်ႈဝႃႈ ပၢၼ်ၵဝ်ႇ 198 ၶႃႈ PANKAO ပႃး ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸၢတ်ႈသႅင်တႆး ၽူႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဢွၼ်တၢင်းၼၼ်ႉၵေႃႈ ပဵၼ်ပေႃႈထဝ်ႈ ဢေႃးၸေႇယ ၸႃႇတိဝဵင်းသီႇပေႃႉ ပီႈၼွင်ႉႁဝ်းၶႃႈ။ ၼႂ်းပီသႃႇသၼႃႇ 2486 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ လႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈသေတႃႉ ဢလူဝ်းလူဝ်းလူဝ်း ၽူႈယႂ်ႇၵူၼ်းလူင် ၼႂ်းၵၢပ်ႈပၢၼ်ၼၼ်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ၸွႆႈၵၼ်ႁႆႈ ၸွႆႈၵၼ်တိုင်ႈတူၺ်းလူး တေပဵၼ်ၼင်ႇႁိုဝ် တေႃႇလေႃးပဵၼ်ၼင်ႇႁိုဝ် မွင်းဝႅင်းပဵၼ်ၼင်ႇႁိုဝ် ပတ်ႉတၼႃးပဵၼ်ၼင်ႇႁိုဝ် ၵွင်ၼႃးလဵဝ်သွင်ၼႃး တေႁႆႈၼင်ႇႁိုဝ် တေႁႆႈသႅင်ႇၼင်ႇႁိုဝ် ၸႃႉၸိူဝ်းၼႆႉ ပိူၼ်ႈၵေႃႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈသေတႃႉ ဢလူဝ်း ၸၢမ်းၵႂႃႇၸၢမ်းမႃးယူႇ မွၵ်ႈ 1 ပီၼႆႉ ၵမ်းၼၼ်ႉမႃးၵေႃႈ ပိူၼ်ႈလႆႈဢွၵ်ႇမႃးပျႃးၼႄၶႃႈ လိူၼ် 11 မူၼ်းဢွၵ်ႇဝႃႇၼႆႉ ဢမ်ႇၼၼ်ၵေႃႈ ပေႃးဝၼ်းၽိတ်ႉမႃးၼႆႉ ႁူဝ်ၵျွင်း ႁူဝ်သိၼ်ၼႆႉ ၸႃႉၸိူဝ်းၼႆႉ ပိူၼ်ႈၵေႃႈမႃးၸုတုမ်ပွင်လေႃးပျႃးၼႄၵၼ်လူး။ ၼၢင်းယိင်းၵေႃႈ ၸၢမ်းၵႃႈတူၺ်း ၵႃႈၼင်ႇၼႆ ၸွင်ႇတေႁၢင်ႈလီၼၼ်ႉလူး။ ၵူၼ်းၸၢႆးၵေႃႈ ၸၢမ်းႁွင်ႉၵႂၢမ်းတူၺ်းၼၼ်ႉလူး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်လင်ႇၵႃႇၵပ်ႉပျႃႇ ဝေႃးႁႃႇရီႇ ဝေႃးႁႃႇရၶႃႈ ၵၼ်ႇတေႃးတေႃးၶႃႈ ၵႂၢမ်းလီၵႂၢမ်းၵျႃႉ ပိတ်ႉၸေး ဢယေးယႂ်ႇ ၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆးႁဝ်းၶႃႈ။ ၵမ်းၼၼ်ႉၵေႃႈ ၽႄမႃးၶႃႈ ၼင်ႇမိူဝ်ႈၼႆႉ တီႈလႆႈလေႃႇမုၼ်တူၼ်ၸႂ်ပၼ်ၼႆႉ ပဵၼ်ၸုမ်းၸၢတ်ႈသႅင်တႆးပၢင်လူင် ပီႈၼွင်ႉႁဝ်းၶႃႈ။ ပိူၼ်ႈၵေႃႈ ၶႅၼ်ႇလူင်ႉလႅၼ်ႇလူးၼေႃႈ တင်းသီႇပေႃႉ တေႃႉၵၼ်မႃး တင်းပၢင်လူင် မႃးတင်းတွင်ႇၵျီး မႃးတင်းလွႆလႅမ် မႃးတင်းမိူင်းတႆးပွတ်းၵၢင် မႃးပွတ်းၸၢၼ်း ဢလူဝ်း ၶၢမ်ႈဢွၵ်ႇမႃး ၽၢႆႇဢွၵ်ႇၶူင်းၼႆႉထႅင်ႈၼႃႇ မၼ်းတေလႆႈပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ ဢမ်ႇလီသႄႉ ဢမ်ႇလီၼႄးၶႃႈ ဢမ်ႇလီယႃႉ ဢမ်ႇလီၵဝ်း ဢမ်ႇလီတဝ်ႇ ႁႂ်ႈပီႈၼွင်ႉတႆးလႆႈတူၵ်းတၢင်းလူႉသုမ်းၵၼ် ႁႂ်ႈႁဝ်းယူႇလူၺ်ႈၵၼ်လႆႈ ဝူၼ်ႉႁႂ်ႈမၼ်းပႅၵ်ႇပိူင်ႈလႆႈ ယူႇႁႂ်ႈမၼ်းပႅၵ်ႇပိူင်ႈလႆႈ ၵူၺ်းၼႃႇဝႃႈ ယႃႇပေလႆႈယႃႉတဝ်ႇၵဝ်း သီႇၵေႇသေႇၼႄတေႃႇၵၼ်ၶႃႈ။ မိူင်းတႆးပွတ်းၸၢၼ်း ပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပိူၼ်ႈၵျိူၵ်ႈတၢင်းႁႆႈတၢင်းတိုင်ႈၼင်ႇၼႆလူးၼႆ လင်ႇၵႃႇၵပ်ႉပျႃႇ ဝေႃးႁႃႇရ ၼမ်ႉၵႂၢမ်းဢွၵ်ႇတၢင်းၵိူင်းၵႂႃႇတၢင်းထႆးဢိတ်းၼိုင်ႈလူးၼႆ ယူႇတၢင်းသီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မၼ်းယူႇၸမ်မိူင်းၶႄႇ မၼ်းတေၵိူင်းၵႂႃႇတၢင်းၶႄႇဢိတ်းၼိုင်ႈလူးၼႆ ယူႇႁိမ်းယၢၼ်ႇၵုင်ႇ မၼ်းတလေး ယူႇတၢင်းတွင်ႇၵျီး လွႆလႅမ် ပၢင်လူင် တေၵိူင်းၵႂႃႇတၢင်းမၢၼ်ႈဢိတ်းၼိုင်ႈလူးၼႆ ၶိူဝ်းတႆးႁဝ်း မၼ်းတၵ်းတေလႆႈပဵၼ်ၼင်ႇၼႆယူႇယဝ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ပဵၼ်ၽိင်ႈထုင်း ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၸူမ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈပုၵ်ႈၸေႃႇ ၵူဝ်းၵႆႇတႆႈ လိူၼ်သၢမ်ပတ်ႉ ႁႃႈပတ်ႉ လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ မိူၼ်ၼင်ႇတၼင်းလႃႇ ဝၼ်းၸၼ် ထီႉ 29 ဝၼ်းမိူဝ်ႈၽုၵ်ႈၼႆႉ လိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ဢမ်ႇဝႃႈ ဢႃႇယွႆႇႁဝ်းၵႃႈႁိုဝ်ၵေႃႈယဝ်ႉ ပဵၼ်ၽူႈယႂ်ႇၵူၼ်းလူင် ပဵၼ်သြႃႇသမႃး ပေႃႈၵူၼ်းမႄႈၵူၼ်း ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈ ပေႃႈလုင်းပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၶႃႈ ပိူၼ်ႈလႄႉၵၼ်ၸူဝ်းၵၼ် ၽိတ်ႈပၢင်းပုၵ်ႉၸေႃႇ ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၶႃႈ တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ် တၢင်းႁိူင်းပိူင်းသႂ် သႅင်ၽႆးတီႈၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵႃႇယဝၸီႇမၼေႃးၵၢမ်ႇ ႁႂ်ႈမၼ်းၸႅတ်ႈၸၢင်ႇလႅင်းသႂ် တူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၼႃႈၵၢၼ်လႂ် ဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပၢၼ်ၵူၼ်း လႆႈယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇၼႂ်းပၢၼ်ၵူၼ်းၶႃႈ။ ၽူႈပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပိူၼ်ႈၸူဝ်းၵၼ် ပုၵ်ႉၸေႃႇတႆႈပၼ်လုၵ်ႈဢွၼ်ႇ လုၵ်ႈလဵၵ်ႉလုၵ်ႈလႅင် လုၵ်ႈလၢင်းလုၵ်ႈလၢၼ် တီႈၶဝ်ပႆႇမေႃၶိုင်ပွင်ၼႃႈၵၢၼ် တီႈၶဝ်တိုၵ်ႉႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆး ၼင်ႇႁိုဝ်တေလၵ်းလႅမ် ၼင်ႇႁိုဝ်တေတူဝ်းတွၼ်း ၼင်ႇႁိုဝ်တေမီးပိင်ႇၺႃႇသီႇ တၢင်းႁူႉတၢင်းမေႃ ၼင်ႇႁိုဝ်တေဢမ်ႇၵႂၢင်မဝ်းယူႇ ၼႂ်းတၢင်းလပ်းသိင်ႇၶႃႈ။ လွင်ႈသႅင်ၽႆး ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ထူပ်းၽႂ်ၸႂ်မၼ်း တီႈလႆႈတႆႈ ၼႂ်းလိူၼ်မူၼ်း။ ဢူဝ်း မိူဝ်ႈၽုၵ်ႈၼႆႉ ယႃႇပေလႆႈၵၢတ်ႇၼႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ သင်ၸိူင်ႉၼင်ႇဝႃႈ လႆႈၵူဝ်းၵႂၢႆႇတႆႈၵၼ်ယဝ်ႉၼႆၵေႃႈ သုတ်းတွင်းတိူင်ႇၶႃႈ ဢထိထၢၼ်ႇ မဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ၶႅၼ်းတေႃႈ ႁဵတ်းသင်ၵေႃႈႁႂ်ႈတေႃႉ ၵေႃႇသင်ၵေႃႈႁႂ်ႈမၢၼ် ယူႇလီၵိၼ်ဝၢၼ် ၸဵမ်ၵူႈၵေႃႉၵူႈၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ပၢၵ်ႇၵႃႈၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်တၢၼ်းပၼ်တၢၼ်း ႁဵတ်းသင်ၵေႃႈတေႃႉ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈဢီႈသင်ၵေႃႈ ႁႂ်ႈမၼ်းပဵၼ်ၸိုဝ်ႈဢၼ်ၸိုဝ်ႈဢၼ်ၸႂ်ႈ ၵႂႃႇဝၼ်းတႃႇမိူဝ်းၼႃႈသေလႄႈ တႃႇၼတၢင်းလီ ၵွင်းမူးၵုသူဝ်ႇ ၶႅၼ်းတေႃႈ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႉၵုင်ႇလုင်ႈလိူင်ႈ သုၶၶျၢမ်းသႃႇ ယူႇလီမၢၵ်ႈမီးမဝ်ႇၵႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လွင်ႈၼႃႈၵၢၼ်တၢင်းယူႇလီမၢၵ်ႈမီး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၶိုၼ်ႈ ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈ ယိုၼ်းယၢဝ်းၵၼ် ၵႂႃႇဝၼ်းတႃႇမိူဝ်းၼႃႈသေလႄႈ ထိုင်ၽွင်းယၢမ်း လပ်းလိုဝ်ႈၼွၼ်းလပ်းၵေႃႈ ႁႂ်ႈလႆႈငိုၼ်းမိုၼ်ႇ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼၼ်ႉသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်း ၵူႈဝၼ်းၵူႈၶိုၼ်း ႁႃငိုၼ်းၵေႃႈမၢၼ် ႁႃၵၢၼ်ၵေႃႈလႆႈ ၶႂ်ႈလႆႈလူႇၵေႃႈ ႁႂ်ႈလႆႈလူႇ ၶႂ်ႈလႆႈတၢၼ်းၵေႃႈ ႁႂ်ႈလႆႈတၢၼ်း ၶႂ်ႈလႆႈလူတ်ႉလႃးၵႃးၶီႇၵေႃႈ လႆႈသင် ၶႂ်ႈလႆႈႁႆႈၼႃးၽႃသူၼ်ၵေႃႈ လႆႈသင် ၶႂ်ႈလႆႈႁိူၼ်းယေးလီၵေႃႈ လႆႈသင် ၶႂ်ႈလႆႈၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီၵေႃႈ လႆႈသင် မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေႇတီႈလီၵေႃႈ လႆႈသင် သၼ်ႇတၵၢင်ၸႂ် တီႈပၢတ်ႉထၼႃႇ ယူႇၵႂႃႇၵိၼ်ၵႂႃႇ ၶႅၼ်းတေႃႈ ၵုင်ႇၵူၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ပီႈၼွင်ႉတႆး ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းသေလႄႈ ႁႂ်ႈလႆႈႁူပ်ႉထူပ်းပုၼ်ႈၽွၼ်း ယုၵ်ႉယွင်ႈလႅၵ်ႈလၢႆႈတၢင်းပဵၼ်ယူႇ ၵႃႈၶၼ်တၢၼ်ႇၽူဝ်း ႁႂ်ႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၵေႃႈ ပဵၼ်ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 28 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 8 ပထမမႂ်ႇ ၶိုၼ်ႈ 14 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈၶႃႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယဝၸီႇမၼေႃးၵၢမ်ႇ တႃႇတီႈတေလႆႈႁပ်ႉၶၢမ်ႇ ၵႂႃႇၵၢၼ်ၵႂႃႇၵျွင်း သၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း ႁဵတ်းႁၢင်ႈသၢင်ႈပွင်ဝႆႉထႃႈၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉလႆႈသပ်းလႅင်းၼႄပၼ်ၼေႃႈ တီႈလႆႈတွင်ႈထၢမ်တိူင်ပၢင် ၸိူဝ်းၸႃႉမီးတၢင်းတုၵ်ႉၶယၢပ်ႇၵိၼ်းၵၼ် မီးလွင်ႈယၢပ်ႇၸႂ်ယၢပ်ႇတူဝ် ယၢပ်ႇၸႂ်ယၢပ်ႇၵိၼ်းၵၼ် မႆႈၼွၵ်ႈမဝ်ႇၵႂၢမ်း မႆႈပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ ဢမ်ႇၼၼ်ၵေႃႈ ၸိူဝ်းၸႃႉၶိုၼ်ႈယႂ်ႇမၢၵ်ႈမီးလီပဵၼ်ယဝ်ႉ ၶႂ်ႈယူႇလူၺ်ႈတၢင်းယူႇလီမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း တီႈယူႇတီႈၵွၼ်းတီႈၼွၼ်း တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းလူဝ်ႇမေႃၶိုင်ပွင်ၶႃႈ ၼႂ်းမိူင်းၵူင်းၵၢင်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၵူၼ်းသေတႃႉၼႆၵေႃႈ ႁဝ်းၵေႃႈလူဝ်ႇႁဵတ်းႁၢင်ႈသၢင်ႈပွင်ဝႆႉ ဢမ်ႇဝႃႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇၸိူဝ်းၸႃႉ ႁႂ်ႈႁႅၼ်းဢူတ်ႇမွၵ်ႇ ၵွၵ်းမွၵ်ႇၶူဝ်းလူႇ ႁႂ်ႈဢဝ်ၵူဝ်းၵႆႇဝႆႉတီႈၼႃႈၶဵင်ႇၽြႃး ဢဝ်ပၢၼ်ႉဢဝ်ၽိူၼ်မႃးတမ်းဝႆႉတီႈၼႃႈၶဵင်ႇၽြႃးသေလႄႈ ဢဝ်ၼမ်ႉတဝ်ႈယၢတ်ႇႁဝ်း ဢူတ်ႇမွၵ်ႇႁဝ်း ၵွၵ်းမွၵ်ႇႁဝ်း ၶူဝ်းလူႇႁဝ်း မႃးဢထိထၢၼ်ႇဝႆႉ ၼႂ်းၶမ်ႈၶိုၼ်းဝၼ်းၽိတ်ႈ ပီႈၼွင်ႉႁဝ်းၶႃႈ။ ပေႃးထိုင်ဝၼ်းသိၼ်ဝၼ်းၽြႃးမႃးၵေႃႈ ၵႂႃႇၵၢၼ်ၵႂႃႇၵျွင်းယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇတူဝ်ၽႂ်ၸႂ်မၼ်းၼႃႇ ပီႈၼွင်ႉႁဝ်းၶႃႈ။ သဵၼ်ႈသၢႆမၢႆတၢင်း ၸႃႉၸိူဝ်းၼႆႉ တီႈလၢတ်ႈၼႄပၼ်ၼႆႉ ၽူႈလႂ်ႁဵတ်းၽူႈၼၼ်ႉၵေႃႈလႆႈ ၽူႈလႂ်ၶႆႈၽူႈၼၼ်ႉၵေႃႈတေၺႃး ၽူႈလႂ်ၵျိူဝ်းၸႃး ၵေႃႈတၵ်းတေလႆႈဢွင်ႇ တေလႆႈပွင်ႇ ၼႂ်းသဵတ်ႈၸႃႇတြႃး မဵတ်ႉတႃႇတြႃး တီႈႁဝ်းၵျိူဝ်းၸႃး မၼ်းတၵ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ဢမ်ႇဝႃႈမိူင်းၵူၼ်းလႄႈမိူင်းၽီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 8 ဢမ်ႇဝႃႈ 8 ပထမ တုတိယ 8 ႁူၺ်ႇလဵဝ် 2 ႁူၺ်ႇသေတႃႉၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်ယိူင်းမၢႆ ၵေႃႇတင်ႈ ပုၵ်းတင်ႈ ႁဵတ်းႁႅၵ်ႈ ၼင်ႇႁိုဝ်တေလီတေမျၢတ်ႈ ပိတ်ႉၸုပၼ်ႇ ဢၼႃႇၵၢတ်ႈ လီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈသုင် မၢၵ်ႈမီးတူဝ်းတွၼ်း တဵမ်လႆၶိုၼ်ႈမႃး ယုပ်ႈယွမ်း ၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ်ပႅတ်ႇ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းဢၢင်ႇၵႃး။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႇလႂ်သေတႃႉၼႆၵေႃႈ ဢႃႇၼႃႇၶွင်လိူၼ်မူၼ်း ပေႉဝၼ်းပႅတ်ႇ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ။ ယဝ်ႉပၢႆ ပေႃးၸိူဝ်းၸႃႉ တွင်ႈထၢမ်ၶဝ်ႈမႃးတင်းၼမ် လိူၼ်ၼၼ်ႉပဵၼ်လိူၼ်မႃႉၶၢမ်ႇ ႁဝ်းပေႃးၸေးလေး မိူၼ်ၼင်ႇလိူၼ်ပႅတ်ႇၼႆႉ ပဵၼ်လိူၼ်မႃႉၶၢမ်ႇ ၵူၼ်းဢၢင်ႇၵႃႇ ၵူၼ်းဢၢင်ႇၵႃႇ ၸွင်ႇတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ၵူဝ်းၵႆႇတႆႈလႆႈၶႃႈ။ ၵူၺ်းၼႃႇဝႃႈ တႆႈၼႂ်းဝၼ်းတီႈၶၢဝ် ပေႃးၸေးလေးပၢၼ်ၵဝ်ႇလႆႈ သပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း။ လိူၼ်မႂ်ႇလၢႆးၶမ်း လိူၼ်လွင်ႈလၢႆးၶမ်း လိူၼ်မူၼ်းၼႃႈ လိူၼ်လပ်းၼႃႈ ႁႂ်ႈတႆႈၸွမ်းၼင်ႇတီႈၶၢဝ်လႆႈ သပ်းလႅင်းၼႄပၼ် ၽိုၼ်ၽႄပျႃးၼႄပၼ် ၵူႈမိူဝ်ႈၵူႈဝၼ်း ၵူဝ်းၵႆႇတႆႈလႆႈၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းၽိတ်ႉသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၶဝ်။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ မိူဝ်ႈၼႆႉ ဢမ်ႇလီတေၸႃႉ ၶၢမ်ႇသၢင်ႇၺၢပ်ႈၸၢင်းၶႃႈ။ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး မိူဝ်ႈၼႆႉၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မူပႃးၶႃႈ။ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ ၼႂ်းဝၼ်းမိူဝ်ႈၼႆႉၶႃႈ။ ၸိူဝ်းၸႃႉၼႆႉ လွင်ႈၼႆႉ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈ လႆႈလီၼႃႇၶႃႈ။ မိူဝ်ႈၼႆႉၶႃႈ ပဵၼ်ဝၼ်းၽိတ်ႉပႃး ပီႈၼွင်ႉႁဝ်းၶႃႈၼေႃႈ။ ၶိင်ႇၼႃႇလီႇၵွင်မွင်းယၢမ်းၵေႃႈ ၶိတ်ႇတူၵ်းၺႃးၼင်ႇပၢတ်ႇသၢဝ်း ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေ တေၸႃႉ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးၵႂႃႇၼႃႈမဝ်ႇၵႃး ယုၵ်ႉၶိတ်ႇတူၵ်းၼႂ်း သႂ်ႇၼင်ႇပၢတ်ႇႁႃႈပႃး ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၶူဝ်းၵုၼ်ႇဢဝ်တူင်ႉၼိုင်ႁႂ်ႈ မၼ်းၸဵဝ်းလႆႈၶၢႆဢွၵ်ႇ ၶၢႆႉတီႈမၼ်းၶႃႈ သုတ်းၶၢႆႉၶႃႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်ႁူဝ်တီႈယူႇ ၼႂ်းလိၼ် ထုၼ်ႇလိၼ် ၶိင်ႇဢလူး ၽၵ်းမီႈၽၵ်းႁေႃ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းပုၵ်ႈၸေႃႇမႃး တီႈၵူဝ်းၵႆႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ မီးဢၸရိယႃႇ ၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ပၼ်မဝ်ႇၵႃး ၼႂ်းၼၼ်ႉ ပွင်လေႃးပႃး မွၵ်ႇမႆႉ မွၵ်ႇမႆႉၶၢဝ် မွၵ်ႇမႆႉၶွင်ႇ မွၵ်ႇမႆႉလိူင် မွၵ်ႇမႆႉလႅင် မွၵ်ႇမႆႉႁွမ် မွၵ်ႇမႆႉႁိုၼ်း ႁွမ်တင်းၵၢင်ဝၼ်းၵၢင်ၶိုၼ်း တီႈၸဝ်ႈႁဝ်းၶႃႈ သြႃႇသမႃး ဢရိယႃႇ သင်ႇၶႃႇ သင်ႇၶႃႇရႁၢၼ်း ၽူႈၵျၢင်ႉလီၵမ်လီ မီးတၢင်းမဵတ်ႉတႃႇၼိူဝ် ဝေႇၼေႇယ သတ်ႉတဝႃႇ ၽီသၢင်သတ်း ၵူၼ်းတေႃႇၵူၼ်း ဢမျႃးတင်းၼမ်ၶႃႈ။ ၸဝ်ႈႁဝ်းမဵတ်ႉတႃႇႁႂ်ႈၶႃႈ ပေႃးၸတေလႆႈဢဝ်မႃးၼွၵ်ႈပွင်လေႃးပဵၼ် လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးလႄႈ မၼ်းပဵၼ်ပုၼ်ႈၽွၼ်းလီၼေႃႈ။ ၵူဝ်းၵႆႇတႆႈတီႈဢမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈၶႃႈၼႃႈ။ ၵူဝ်းၵႆႇဝႆႉတီႈသုင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး။ ပဵၼ်ဝၼ်းမႁႃႇသလေႃးၵ ၸိုဝ်ႈဝႃႈ လႆႈဝႅၼ်ၶမ်းမႃးတိုဝ်း ၶႅမ်ႉၼႃႇ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမႃးႁူဝ် ၵႅပ်းတိၼ်လႆႈလီၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပေႃးၸတေ ၶႅမ်ႉၼႃႇၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၽုၵ်ႈၼႆႉ တေပဵၼ်လိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းၼႆလႄႈ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မိူဝ်ႈၽုၵ်ႈတေၵႂႃႇၵျွင်း ပေႃးၸတေ ပေႃႈလဵင်ႉမႄႈလဵင်ႉႁဝ်းတႄႉ ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇၼႂ်းပုတ်ႉထသႃႇသၼႃႇ ဝၼ်းသိၼ်ဝၼ်းၽြႃး ပိူၼ်ႈႁႂ်ႈႁဝ်းလိုဝ်ႈၶႃႈ။ ၵႂႃႇၵျွင်းယဝ်ႉ ၶိုၼ်ႈၵျွင်းလွင်းမွၵ်ႇယဝ်ႉ ပုၵ်ႈၸေႃႇတႆႈတဵၼ်းယဝ်ႉ ၸင်ႇၵွႆႈမႃးႁဵတ်းၵၢၼ် ငိုၼ်းပေႉ ပိူၼ်ႈၵေႃႈဢမ်ႇဢဝ်ဢွၵ်ႇပႅတ်ႈၶႃႈ ပိူၼ်ႈထုတ်ႇပႃး ပိူၼ်ႈပၼ်ႁဝ်းတဵမ်တဵမ် ပေႃးၸတေ ပေႃႈလဵင်ႉမႄႈလဵင်ႉၵေႃႈလႆႈၵုသူဝ်ႇ လုၵ်ႈၵိၼ်ၸၢင်ႈၵေႃႈလႆႈၵုသူဝ်ႇ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ် ၸွႆႈထႅမ်ၵမ်ႉထွၵ်ႈတေႃႇၵၼ် ၵွပ်ႈပိူဝ်ႈတၢင်းႁၵ်ႉတၢင်းပႅင်း ၸၢတ်ႈဢွၼ်လႄႈပၢၼ်ဢွၼ် ႁဵတ်းဢၢင်ႈသၢင်ႈပွင်ၵုသူဝ်ႇၽွၼ်းလီၸွမ်းၵၼ်မႃး ၸၢတ်ႈၼႆႉမႃးႁူပ်ႉထူပ်းၺႃးၵၼ် ပႅၵ်ႉသမ်ႉဝႃႈ ဢမ်ႇလႆႈပဵၼ်ၽူဝ်ပဵၼ်မေး ဢမ်ႇလႆႈပဵၼ်ပီႈပဵၼ်ၼွင်ႉ ဢမ်ႇလႆႈပဵၼ်ပေႃႈမႄႈလုၵ်ႈ ဢမ်ႇလႆႈပဵၼ်တႆးၵေႃႉတႆးသေႇသေတႃႉၼႆၵေႃႈ ၵေႃႉဝၢၼ်ႈၵေႃႉမိူင်း ၵေႃႉၽႃႇသႃႇ ၵေႃႉသႃႇသၼႃႇ မိူဝ်ႈဢမ်ႇပႆႇမႃးႁူပ်ႉထူပ်းၺႃးၵၼ်သေတႃႉၼႆၵေႃႈ မႃးႁူပ်ႉထူပ်းၺႃးၵၼ်ၵေႃႈ ၸၢတ်ႈဢွၼ်လႄႈပၢၼ်ဢွၼ်ၼၼ်ႉ ပိူၼ်ႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃး ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉမႃးႁူပ်ႉထူပ်းၺႃး ပႅၵ်ႉသမ်ႉဝႃႈပဵၼ်ပေႃႈလဵင်ႉမႄႈလဵင်ႉၵၼ်ၵေႃႈ ဢမ်ႇလူဝ်ႇလႆႈၸႂ်ႉမၢႆမီႈဝၢၼ်ႈမိူင်း ဢမ်ႇလႆႈလူဝ်ႇၸႂ်ႉတၢင်းမိူၵ်ႈတၢင်းၵျၢမ်း ဢမ်ႇလႆႈလူဝ်ႇၸႂ်ႉလွင်ႈၼၼ်ႉလွင်ႈၼႆႉ မႃးၺၢပ်ႈမၢပ်ႇမႂ်။ ၸႂ်ၼၼ်ႉမၼ်းၸႅတ်ႈၸၢင်ႇ တၢင်းမဵတ်ႉတႃႇယူႇၼႂ်းၵႄႈၵၢင်လႄႈ ပေႃႈလဵင်ႉမႄႈလဵင်ႉၵေႃႈ ဝႆႉၸႂ်တမ်းၸႂ်တေႃႇလုၵ်ႈလဵင်ႉ လုၵ်ႈၵိၼ်ၸၢင်ႈလႆႈ လုၵ်ႈၵိၼ်ၸၢင်ႈလုၵ်ႈလဵင်ႉၵေႃႈ တမ်းၸႂ်တေႃႇပေႃႈလဵင်ႉမႄႈလဵင်ႉလႆႈ ပိူၼ်ႈမီးမဵတ်ႉတႃႇၼိူဝ်လုၵ်ႈၵိၼ်ၸၢင်ႈ။ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸမ်ႉ ပွင်ႇၸႅင်ႈလႅင်း လွင်ႈၵႂႃႇၵၢၼ်ၵႂႃႇၵျွင်း လွင်ႈပၢင်ၵႂႃႇ ပွင်ၵၢၼ်လီၵွင်းမူးၵုသူဝ်ႇ ၵဝ်တေဢဝ်ၵႅမ်ႇမရႃႇပေႃႉဝႆႉမႂ်း၊ ပေႃးမႂ်းၽိတ်း ၵဝ်တေတီႉၺွပ်းမႂ်းၶဝ်ႈၶွၵ်ႈၵမ်းလဵဝ်ဢႃႈ။ ၵဝ်ဢမ်ႇၵဵၼ်ႇၼပ်ႉႁၢၼ်ႉၸႂ်မႂ်း ဢွၵ်ႇမႃး ၵဝ်တေထုပ်ႉပၢတ်ႇၶေႃးထိုဝ်ပႅတ်ႈၵမ်းလဵဝ်ဢႃႈ။ ၸႃႉၸိူဝ်းၼႆႉၵေႃႈ ပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီၶႃႈ။ တူၺ်းဢဝ်လႄႈ တေႇဝတၢတ်ႈၼႃႇ ပီႈၼွင်ႉႁဝ်းၶႃႈ ၼႂ်းၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၸွင်ႇၽႂ်မႃးၵူဝ်းၵႂၢႆႇႁိုဝ်ၼေႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ႁဵတ်းဢၢင်ႈသၢင်ႈပွင် ႁွမ်သိမ်းၵုသူဝ်ႇဝႆႉ ဝၼ်းဢိတ်းဝၼ်းဢွၼ်ႇ လိူၼ်ဢိတ်းလိူၼ်ဢွၼ်ႇ ဝူင်ႈဢိတ်းဝူင်ႈဢွၼ်ႇၵႂႃႇ မိူၼ်ၼင်ႇၵေႃႉလႆႈတႆႈတဵၼ်းယူႇတႃႇသေႇၼႆႉ မိူဝ်ႈလဵဝ်တူၺ်းဢဝ်ၶႃႈလႄႈ ပိူၼ်ႈပေႃးမီးႁိူၼ်းဢုတ်ႇႁိူၼ်းတႅၵ်ႈၵၼ် ပိူၼ်ႈပေႃးမီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်းၵေႃႈ ဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈၸိူဝ်ႉၵိၼ်ၸိူဝ်ႉယူႇ ၸႃႉၸိူဝ်းၼႆႉၵေႃႈ ပိူၺ်ႈႁၢင်ႈတူၺ်းဢဝ်ၶႃႈ။ ၵူၺ်းၼႃႇ မၢင်ၵေႃႉၵေႃႈ ဢလူဝ်းဢိူၺ်း ႁဝ်းတေယိူင်ႈၸွမ်း မၢင်းသႃးၼၢင်းသမီး ၸၢႆးၸိူင်းၼၢင်းၸိူင်း ပိူၼ်ႈမႃးၸူဝ်ႉႁဝ်းၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉ တေလႆႈပဵၼ်သထေးၵမ်းလဵဝ်ဝႃႈ။ သထေးၸူဝ်ႈၽႃႉမႅပ်ႇၶႃႈ။ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉၵမ်းလဵဝ် ႁဵတ်းၵႂႃႇႁဵတ်းမႃး လႆႈယူႇထွင်ႇယူႇၶွၵ်ႈပုၼ်ႉ မၼ်းပဵၼ်ၼင်ႇၼႆၶႃႈ။ ၸႃႉၸိူဝ်းၼၼ်ႉၵေႃႈ ထႅင်ႈပုၼ်ႈၼိုင်ႈ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉဝႃႇသၼႃႇ ထုၵ်ႇႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီလီ လုၵ်ႈၵိၼ်ၸၢင်ႈတီႈလီလီၵေႃႈ ၸူမ်းၸွမ်းၼႃႇ ဢၼုမေႃးတၼႃႇ သႃႇထုၸွမ်းၵၼ်ၶႃႈ။ ပေႃႈလဵင်ႉမႄႈလဵင်ႉ တေၵႂႃႇတီႈၼၼ်ႈတီႈၼႆႈ ၵႂႃႇႁဵတ်းၵၢၼ် ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ၽွၼ်းလီလုၵ်ႈၵိၼ်ၸၢင်ႈၵေႃႈ လူလွမ်လုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေး လုၵ်ႈမေးလုၵ်ႈလၢင်းပိူၼ်ႈၵေႃႈ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ထိုင်ၽွင်းယၢမ်းလုၵ်ႈၵိၼ်ၸၢင်ႈ တူၵ်းယၢပ်ႇတူၵ်းၵိၼ်းမႃးၼႆ လူဝ်ႇၵႂႃႇတီႈၼၼ်ႈတီႈၼႆႈ ပေႃႈလဵင်ႉမႄႈလဵင်ႉၵေႃႈ မီးတၢင်းမဵတ်ႉတႃႇၼိူဝ် တေႃႇလုၵ်ႈၵိၼ်ၸၢင်ႈ ၵေႃႈယူႇလူၺ်ႈၵၼ်လႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉ ဢမ်ႇပွင်ႇၸႂ် တူၺ်းဢဝ်ၶႃႈလႄႈ ႁႂ်ႈပိူၼ်ႈမႃးႁဵတ်းၵၢၼ်ပၼ် ငိတ်ႈၶႃႈ ဢမ်ႇပၼ်ၵႃႈဢဵၼ်ၵႃႈႁႅင်း တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ငိတ်ႈဢဝ် မၢပ်ႇဢဝ် မႂ်ႈဢဝ် ၸႂ်ႉတၢင်းမိူၵ်ႈတၢင်းၵျၢမ်း ၸႂ်ႉတေႃးသ ၵျၢမ်းတေႃႇလုၵ်ႈၵိၼ်ၸၢင်ႈ လိုပ်ႈထုပ်ႉပေႃႉႁႅမ်ငႅၼ်း မိူၼ်ၼင်ႇမူၼင်ႇမႃၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးလၢတ်ႈၵၼ်သိုဝ်ႈသိုဝ်ႈ မၼ်းၵေႃႈပဵၼ်ၼင်ႇၼႆဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢၼ်တီႈႁဝ်းမၵ်းမၼ်ႈမၼ်ႈၵိုမ်းယူႇ ၼႂ်းသဵၼ်ႈတၢင်းပႆမႁႃႇမဵတ်ႉတႃႇ လႆႈၵႂႃႇၵၢၼ်ၵႂႃႇၵျွင်း ႁူႉဝႃႈ သဵတ်ႈၸႃႇတြႃးပဵၼ်ၼင်ႇႁိုဝ် မဵတ်ႉတႃႇတြႃးပဵၼ်ၼင်ႇႁိုဝ်ယဝ်ႉ တၢင်းၶႅမ်ႉသႃႇပၢၼ်ၵူၼ်း မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပၼ်ႁႅင်းၸႂ်ၼႃႈ ၸိူဝ်းၸႃႉတေၵႂႃႇပူႇၸေႃႇၵၼ်ၵေႃႈ မိူဝ်ႈၽုၵ်ႈတီႈၵျွင်းဝတ်ႉၽြႃးသိင်ၵေႃႈ ၽုၺ်ႇပဵၼ်ဝၼ်းသိၼ်ဝၼ်းၽြႃးၼေႃႈ။ လိူၼ် 8 ပထမမူၼ်းၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႃႈ ၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်ႈလူင် သၼ်ပူလူၺ်း ၼွင်ၵႅဝ်ႈၶႃႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ၵႄႈၵၢင်ဝဵင်းလမ်းပုၼ်းၼႆႉ ၵမ်းလဵဝ် မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈၼႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းတေၵႂႃႇထၢမ်ၸွမ်းၵႄႈၵိဝ်ႇၵၢင်တၢင်း ႁဝ်းၵႂႃႇဢမ်ႇၺႃးၼႆၵေႃႈ ႁဝ်းတင်ႈၼႂ်းၽူင်းႁဝ်း GPS ႁဝ်းဝႃႈ ဝဵင်းၸဝ်ႈမႄႈၸႃႇမတေႇဝီႇ ဝၢင်းၸဝ်ႈမႄႈၸႃႇမတေႇဝီႇၼႆ မၼ်း GPS တေပႃးႁဝ်းၵႂႃႇ ၶဝ်ႈၵႂႃႇၼႂ်းၼၼ်ႉၼႃႈ ၼႂ်းဝဵင်းၸဝ်ႈမႄႈၼၼ်ႉ ပူႇၸေႃႇတီႈၼၼ်ႈ။ မိူၼ်ၼင်ႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈ မိူၼ်ၵၼ်ၼႃႈ တင်ႈၼႂ်း GPS ၼႂ်းၽူင်းႁဝ်း ပိူၼ်ႈတေပႃးၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈၼေႃႈ လွႆတဝ်ႉတၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉၸွမ်တွင်း လွႆဢိၼ်းထၼူၼ်းၼေႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽိမ်ႇ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼႃႈ။ ၶွင်တႄႉတႄႉ မီးတီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈငဝ်းမၢၵ်ႇမူင်ႈ တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇၼၼ်ႉ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလီ ပူႇၸေႃႇလႆႈ တီႈသႅင်ႇၼွင်ႉၼၢင်းလႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ၼႂ်းပီၵေႃးၸႃႇ 1388 ၶု ၼႂ်းပီမႃႉၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽူႈမီးၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ႁူမ်ႈလူၺ်ႈ ပွၵ်ႈတႃႇႁူးဝၼ်းပုတ်ႉ တင်းၵၢင်ဝၼ်းၵၢင်ၶိုၼ်း ယႃႇႁူးဝၼ်းသွၵ်ႉၵျႃႇ ဝၼ်းသုၵ်းၸႃႉ ၸိူဝ်းၼႆႉၶႃႈ။ ယဝ်ႉၵေႃႈ ၸိူဝ်းၸႃႉၵိူတ်ႇ ပီမႃႉၶမ် ပီၼူ ပီမႃႉ ပီပၢင်တၢႆး ပီၵႆႇ ၸႃႉ ၸိူဝ်းၼႆႉၶႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ ၼႂ်းပီၵေႃးၸႃႇ 1388 ၶု ပီမႃႉ ပဵၼ်ၽူႈမီးၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ၵႆႉလႆႈတူၵ်းတၢင်းလူႉသုမ်း ၵဵဝ်ႇဢူၼ်ၵဵဝ်ႇပိူဝ်ႉ ၶေႃႉဢူၼ်ၶေႃႉပိူဝ်ႉ ၵႆႉၺႃးပိူၼ်ႈပႅတ်ႉလႅၼ် ပိူၼ်ႈမၢပ်ႇပိူၼ်ႈမႂ် ၵႆႉၺႃး ၽေးၶဵၼ်ဢၼ်ႇတရႄႇ ပိူၼ်ႈမႃးယႃႉတဝ်ႈၵဝ်း တေႃႇၼႃႈႁိူၼ်းၼႃႈၵၢၼ် တႅၵ်ႇယၢႆႈယုင်ႈယၢႆႈ ၸႃႉ ၸိူဝ်းၼႆႉၶႃႈ။ လိူၼ်မူၼ်း ပိူၼ်ႈၵေႃႈလဵၵ်ႉၵၼ် ၵူဝ်းၵႆႇတႆႈၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈ။ လိူၼ်လပ်း ပိူၼ်ႈၵေႃႈဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈတႆႈပႅတ်ႈသေလႄႈ လိူၼ်မႂ်ႇတႆႈဢဝ်ၶိုၼ်း။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ပဵၼ်လိူၼ်ပႅတ်ႇ ပထမမူၼ်းၼႆလႄႈ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇလႆႈတီႈသႅင်ႇ မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ၵူၼ်းတၼင်းၼူၺ်ႇ ဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉဝၼ်းႁႅင်ဢေႃႈ။ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေး တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း လႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼင်ႇႁိုဝ်ဢၼႃႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ ယဝ်ႉၵေႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈ ႁွမ်သိမ်း ၼမ်လိူင်ႇၵိုၼ်းလႆႈ လႄႇၵၼ်သုင်ႇသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်ႇသွင်ႇၸႂ်ႉ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်ၼေႃႈ ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆး ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵွင်းမူးမိူင်း မႃးပုၵ်ႈၸေႃႇတီႈဝၢၼ်ႈႁူၺ်ႈၽႃၶႃႈ။ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈၼွင်ႉယိင်းသၢဝ်ၶမ်းၽူင်း တွႆႇသၢႆမၢႆၽူင်း ၶိၼ်းၵၼ်လႆႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူးၼွၵ်ႈ ဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼႃႈ။ တီႈၵႂႃႇၵၢတ်ႇၵႂႃႇၵျႃႇၵၼ် ၵၼ်ႇတေႃးတေႃးၶႃႈ ၵႂႃႇပုၵ်ႈၸေႃႇၵၼ်လႆႈဢေႃႈၼေႃႈ။ ၵႂႃႇမႃးဝႆႉၵမ်းၼမ်ၼမ်ၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈ။ ပီႈၼွင်ႉႁဝ်းၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်း တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃးၵႃးၶီႇ တီႈတၢင်းငွၵ်း တီႈငဝ်ႈမႆႉလူင်ၼႆႉၶႃႈ။ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး တီႈလမ်းပုၼ်း တီႈဝဵင်းၸဝ်ႈမႄႈၵေႃႈ ပၢင်းၵႂႃႇဝႆႉပၼ်ယဝ်ႉၶႃႈ။ ယဝ်ႉပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈပေႃႈ။ ဝႃႈႁိုဝ်လုၵ်ႈ။ မိူဝ်ႈၼႆႉၶႃႈ လႆႈၵႂႃႇၸေႃႇတဵၼ်းတီႈဝတ်ႉၽြႃးသိင်မႃးဢေႃႈ။ ဢေႃႈ လႆႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈၵိူတ်ႇဝၼ်းသုၵ်းဢေႃႈၶႃႈ။ ဝႃႈၶႃႈ ၶႂ်ႈတႆႈတဵၼ်းၼႆႉ လိူၼ်ၼႃႈတေလႆႈတႆႈဝၼ်းလႂ်ၶႃႈပေႃႈ။ ပေႃးတႆႈ တႆႈလိူၼ်မူၼ်းၼႆႉလုၵ်ႈ တၼင်းလႃႇ ဝၼ်းၸၼ် တီႈ 29 ၼႆႉ ၶႅမ်ႉၼႃႇ လိူၼ်ပႅတ်ႇမူၼ်း ပထမၼႃႇလုၵ်ႈ။ ဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၶႃႈၵိူတ်ႇဝၼ်းသုၵ်းဢေႃႈ။ လႆႈလုၵ်ႈ လႆႈလုၵ်ႈ လိူၼ်မူၼ်းၶႅမ်ႉၼႃႇလုၵ်ႈ။ ၼႃႇ ႁိုဝ်ၵၢမ်ႇၸတႃႇဝႃႇသၼႃႇလုၵ်ႈ သိၼ် သမႃႇထိ ပိင်ႇၺႃႇလုၵ်ႈ တေႁိူင်းပိူင်းသႂ်ၼေႃႈ။ ဢေႃႈ ၶႃႈ ၶႂ်ႈယွၼ်းၵၢၼ်ယွၼ်းငၢၼ်းၼႆ။ လႆႈ လႆႈလီ လႆႈလီလုၵ်ႈ။ ဢႃႇယုၵႃႈႁိုဝ်လႃႇၼႆႉ ဢသၢၵ်ႈလုၵ်ႈ။ လႆႈ 32 ဢေႃႈပေႃႈ။ ပဵၼ်သင် ၶတ်းၸႂ်လႃႈ ၶတ်းၸႂ်လႃႈ။ ၵူၺ်းၼႃႇၵေႃႈ ယႃႇပေဢထၢင်ႇယႂ်ႇတေႃႇၼၢင်းယိင်း ပေႃးၼၢင်းယိင်းမႃးပၼ်တၢင်းဢထၢင်ႇယႂ်ႇ ယႃႇပေၵိုင်ႉၵၢင်ႉမဝ်းပိူၼ်ႈ ပိူၼ်ႈတေလႅၼ်ၵိၼ်ႁဝ်းၼႃႇ။ ဢေႃႈၶႃႈပေႃႈ။ ပွင်ႇၸႂ် ဢေႃႈ ႁၢမ်ႈသီးလႆႈၼေႃႈ။ ဢေႃႈၶႃႈ။ လႆႈဢေႃႈ။ လီ လီလုၵ်ႈ။ ၸၢတ်ႈတီႈမိူင်းလႂ်လုၵ်ႈ။ 29 ဢေႃႈ ၶႃႈယူႇလၢင်းၶိူဝ်းဢေႃႈပေႃႈ။ လၢင်းၶိူဝ်းဝၢၼ်ႈလႂ်လုၵ်ႈ။ ၶႃႈယူႇတၢင်းပၢင်ဝွင်ၶႃႈ။ ဢေႃႈ ပီႈၼွင်ႉပၢင်ဝွင်ၼေႃႈ။ ဢေႃႈ ၶႃႈ။ လႆႈလုၵ်ႈၼႃႈ ၶတ်းၸႂ်ၸူဝ်းၸႃးၼႃႈ။ ၶႃႈ ၸူမ်းၶႃႈပေႃႈ။ မႂ်ႇသုင်။ ဢေႃႈၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ယွၼ်းထၢမ်ပေႃႈဝႃႈ မီးပီႈၼွင်ႉဢွၼ်ႇထၢမ်ဝႃႈ ၶဝ်ၶႂ်ႈၵႂႃႇၸွင်ႇလူတ်ႉမူၼ်ႈၼႆႉၼႆ ပေႃးဢဝ်မႃးတႄႉတႄႉ ဢဝ်ဝၼ်းလႂ်လီၶႃႈၼႆဝႃႈပေႃႈ။ လိူၼ်မူၼ်းလုၵ်ႈ လိူၼ်မူၼ်း ၶႅမ်ႉၼႃႇလုၵ်ႈၼႃႈ။ ဢေႃႈ မိူဝ်ႈလႂ်ၵေႃႈ ပေႃး ၶႃႈၼႃႈ။ တၼင်းလႃႇ ဝၼ်းၸၼ် တီႈ 29 လိူၼ် 8 ပထမမူၼ်းၼေႃႈ။ ဢေႃႈ ၶႃႈပေႃႈ။ ၶဝ်ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၸၼ်ဢေႃႈ တေလႆႈသီဢင်ၶႃႇၼၼ်ႉပေႃႈ။ ဝၼ်းၸၼ် ၵူၼ်းၸၢႆးၼႆႉ ၼၢင်းယိင်းလုၵ်ႈ။ ၵူၼ်းယိင်းဢေႃႈ။ ၸွင်ႇပႃႈမီးၽူဝ်ႁိုဝ်လူး။ ပႆႇမီးၶႃႈ ပဵၼ်မႄႈႁၢင်ႉဢေႃႈ မၼ်းဝၢင်းၶႂ်ႈလႆႈသီသွမ်ႇၼႆၶႃႈ ဝၢင်းၶႃႈ ၶႃႈၵေႃႈပႆႇႁူႉၶႃႈ ၵေႃႈၼႆမၼ်းဢေႃႈ။ ငိူင်ႉဝႄႈသီလႅင်ၵူၺ်းၶႃႈ။ ဢေႃႈ ဢေႃႈၶႃႈ။ ငိူင်ႉဝႄႈသီလႅင်ပႃး ယဝ်ႉၵေႃႈ ႁႂ်ႈမၼ်းတႆႈတဵၼ်းႁႂ်ႈၸုမ်ႇၼႃႈ ဝၼ်းတီႈဢဝ်မႃးၼၼ်ႉၼႃႈ။ ဢေႃႈ ဝၼ်းလိူၼ်မူၼ်းၼၼ်ႉၼႃႈ။ ၵေႃႈ ၵူႈပွၵ်ႈပႃးၶဝ်ၵႂႃႇပုၵ်ႉၸေႃႇတီႈလႂ်လႃႇၼႆ။ ၵႂႃႇတီႈၶဝ်ပႆႇယၢမ်ႈပုၵ်ႉၸေႃႇပေႃႈ။ ပႃးၶဝ်ၵႂႃႇပုၵ်ႉၸေႃႇၼႃႈ။ ဢေႃႈ ဢေႃႈ ၶႃႈ တေလၢတ်ႈၼႄၸိူင်ႉၼၼ်ၶႃႈပေႃႈ။ ႁႂ်ႈၶဝ်ပုၵ်ႉၸေႃႇ ႁႂ်ႈၶဝ်လၢတ်ႈပၼ်ပႃး ႁႂ်ႈပိူၼ်ႈၵႅတ်ႇၶႄႁႄႉၵင်ႈ သေႃႉသူၼ်းပၼ် ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်တရၢႆႇ သေႃႉသူၼ်းပၼ် ႁႂ်ႈၶဝ်မီးတၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉၼႃႈႁိူၼ်းၶဝ်ၼေႃႈ။ ဢေႃႈ ဢေႃႈ ၶႃႈပေႃႈ။ ၵူႈပွၵ်ႈပႃးၶဝ်ၵႂႃႇပုၵ်ႉၸေႃႇႁႂ်ႈၼႃႈ။ ပေႃးၵူႈပွၵ်ႈ လုၵ်ႈပုၵ်ႉၸေႃႇတီႈလႂ်လႃႇ။ တီႈမႄႈမႃႇလီႇဢေႃႈပေႃႈ။ လႆႈ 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 ယိၼ်းလီၼႃႈလုၵ်ႈ။ ဢေႃႈ ယဝ်ႉၵေႃႈ ႁႂ်ႈၵႂႃႇပုၵ်ႉၸေႃႇၼႆႉ တေတႆႈဝၼ်းလိူၼ်မူၼ်းၶႃႈပေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉလုၵ်ႈ တႆႈဝၼ်းလိူၼ်မူၼ်းၼၼ်ႉၼႃႈ။ ဢေႃႈ ဢေႃႈ ၶႃႈပေႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ၶႃႈ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ ပုၵ်ႉၸေႃႇတဵၼ်းမႃးၶႃႈဢေႃႈၶႃႈ။ တႆႈလႆႈဝၼ်းလႂ်ၽွင်ႈၶႃႈ။ ၵူၼ်းဝၼ်းသင်လုၵ်ႈ။ လုၵ်ႈပဵၼ်ၵူၼ်းဝၼ်းတိတ်ႉၶႃႈဢေႃႈ။ တၼင်းၼူၺ်ႇ ဝၼ်းတိတ်ႉၼႆၼေႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ တႃႈၼမ်ႉၼူၼ်းၼေႃႈ လၢၼ်ႉ ဢေႃႈ ပီႈဢူဝ်ႇၶႃႈၶႃႈ။ ဢေႃႈ တီႈၸၢႆးဢူဝ်ႇ ပီႈဢူဝ်ႇၶဝ်ၼေႃႈ။ တႆႈဝၼ်းလိူၼ်မူၼ်းလုၵ်ႈ တၼင်းလႃႇ ဝၼ်းၸၼ် တီႈ 29 ၼႆႉၼႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ႁႄႇလူဝ်ႇၶႃႈ။ ဢေႃႈ ပေႃႈၸေးလေးၶႃႈ။ ၶႃႈ တေ မိူဝ်ႈၼၼ်ႉ ၶႃႈဢမ်ႇလႆႈတႄႇပႅတ်ႈၶႃႈ ပုၵ်ႉၸေႃႇတဵၼ်းဝဵင်းၵုမ်ၵၢမ်မႃးဢေႃႈ။ တႆႈဝၼ်းတီႈ 29 ၼႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 29 လိူၼ် 8 ပထမမူၼ်းၼႆႉၼေႃႈ။ ဢေႃႈၶႃႈ ဢၢႆႈၶႃႈ ၶႃႈဢမ်ႇပႆႇလႆႈတႆႈပႅတ်ႈၶႃႈ ဝႃႈဢၢင်ႈတႆႈပႅတ်ႈ ႁဵင်ပႆႇတႆႈဢဝ်ၼႆဢေႃႈ။ တႆႈလိူၼ်မူၼ်းၼႆႉ ၶႅမ်ႉၼႃႇလုၵ်ႈ လိူၼ်မူၼ်းၼႆႉ ႁဝ်းတေႁႂ်ႈႁိူင်းပိူင်းသႂ်ၼေႃႈ။ ဢေႃႈ ၶႃႈဢမ်ႇပႆႇလႆႈတႆႈပႅတ်ႈၶႃႈ ဝႃႈဢၢင်ႈတႆႈပႅတ်ႈ လိူၼ်လပ်းၸွင်ႇပႆႇတႆႈ ပႅတ်ႈ လိူၼ်လပ်းၸွင်ႇပႆႇတႆႈပႅတ်ႈလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီၼႃႈလုၵ်ႈ။ ဢေႃႈၶႃႈ ၸူမ်းၶႃႈ။ ၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ ၸူမ်းၸွမ်းၶႃႈ မႄႈထဝ်ႈ ဢလူဝ်းလူဝ်း မွင်ၵေႃႉလႆႈထွမ်ႇၸၢတ်ႈသႅင်တႆး ပေႃႈၸေးလေး မၼ်းသိူဝ်းၼႃႇ မိူဝ်ႈပူၼ်ႉမႃး ဢမ်ႇလႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၶီၶီငဝ်ငဝ် ၵႃႈၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းႁိူၼ်း ၶႂ်ႈပွၵ်ႈႁိူၼ်းယူႇတႃႇသေႇ တုၵ်ႉတုၵ်ႉယွၼ်းယွၼ်း လုၵ်ႈလၢင်းလုၵ်ႈလၢၼ် ႁႂ်ႈမိူဝ်းသူင်ႇႁိူၼ်းယူႇတႃႇသေႇ ၼႂ်းၵၢပ်ႈပၢၼ်ပိူၼ်ႈ။ ဢၼ်ၼႆႉ ပိူၼ်ႈပဵၼ်ၸႃႇတိဝဵင်းမိူင်းၼၢႆး ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ၵၢပ်ႈပၢၼ်ၼၼ်ႉၶႃႈ မိူဝ်ႈၸၢတ်ႈသႅင်တႆး တိုၵ်ႉၽႄမႃးတၢင်းမိူင်းတႆး မိူင်းတႆးပွတ်းၵၢင် တေၽႄမႃးတၢင်းပွတ်းၸၢၼ်း ၸႃႉၸိူဝ်းၼႆႉလူး မွင်ၵေႃႉ ပေႃးပိူၼ်ႈလႆႈယိၼ်းဝႃႈ ၸၢတ်ႈပၢင်လူင် တေမႃးပျႃးၼႆတႄႉ မွင်ၵေႃႉ ၵႂႃႇႁဵတ်းၵၢၼ်ၵၢင်ဝၼ်းၼႆႉ မိူဝ်ႈလႂ်ပိူၼ်ႈတေပွႆႇ တေၼႅတ်ႈမိူဝ်းဢၢပ်ႇၼမ်ႉ မွင်ၵေႃႉ ဢမ်ႇတၼ်းလႆႈဢၢပ်ႇၼမ်ႉ လႅတ်ႈမိူဝ်း ၼႅတ်ႈၵႂႃႇၼင်ႈယူႇတၢင်းၼႃႈ ၶဵင်ႇသတဵၵ်ႉသျူဝ်း ၶဵင်ႇၸၢတ်ႈသႅင်တႆးၼၼ်ႉ ၵမ်းလဵဝ်လူး။ မၼ်းပဵၼ်ၼင်ႇၼႆၶႃႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉတၢင်းမိူင်းၽၢင်ၼေႃႈ တီႈလႆႈတူင်ႉတၵ်ႉတႅမ်ႈတၢင်ႇ တီႈလႆႈပွင်ႇၸႅင်ႈလႅင်းပၼ် ၵူႈမိူဝ်ႈၵူႈဝၼ်းၶႃႈ။ ၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇလႆႈၶႃႈ ပီႈၼွင်ႉတၢင်းလွႆလၢင်း လွႆဢၢင်ႇၶၢင်ၼေႃႈ မႃးတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆႈၵေႃႈ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်း မိူဝ်ႈတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႇ ၵႂႃႇတီႈတႃႈမၢၵ်ႇၵႅင်ႇ သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႈၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉၶႃႈ တီႈသႅင်ႇၸိၼ်းၸႅင်ႇၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆးမႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ မိူဝ်ႈၽုၵ်ႈ တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ တေၵႂႃႇသိုဝ်ႉထီႇထူဝ်းထီႇၵေႃႈယဝ်ႉ တေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးၵေႃႈယဝ်ႉ တေၵႂႃႇႁႃၵၢၼ် ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆၵေႃႈယဝ်ႉၶႃႈ။ မိူဝ်ႈၽုၵ်ႈၼႆႉၼေႃႈ ၼုင်ႈၶူဝ်းလဵင်း သီလိူင် လိူင်ၼုမ်ႇလိူင်ထဝ်ႈလႆႈ သီၶၢဝ်လႆႈ သီၶဵဝ် ၶဵဝ်ၼုမ်ႇၶဵဝ်ထဝ်ႈ ၸႃႉၸိူဝ်းၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ သီပိူၵ်ႇမၢၵ်ႇၸွၵ်း ပိူၵ်ႇမၢၵ်ႇၸွၵ်းၼႆႉ မၼ်းပိူၵ်ႇမၢၵ်ႇၸွၵ်းၼုမ်ႇၵေႃႈလႆႈ ပိူၵ်ႇမၢၵ်ႇၸွၵ်းထဝ်ႈၵေႃႈလႆႈ ၸႃႉၸိူဝ်းၼႆႉၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ ႁဵတ်းၵႅင်ႈၼွၼ်းလူင်းတီႈၼွၼ်း ႁႂ်ႈဢိတ်းၼိုင်ႈၸွင်ႇၵွႆႈ လုၵ်ႉမႃးဢွၵ်ႇႁိူၼ်းၵႂႃႇ ၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ မိူၼ်ၼင်ႇပီႈၼွင်ႉတၢင်း မိူဝ်ႈပုင်းထုၼ် ပီႈၼွင်ႉတၢင်းတႃႈၶီႈလဵၵ်းၶႃႈၼႆႉၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈပႃး ပေႃႈၸေးလေး ႁဝ်းၶႃႈလႆႈမႃးလၢႆပႃးယဝ်ႉဝႃႈ တေသပ်းလႅင်းၼႄပၼ် ပေႃႈၸေးလေးၵေႃႈ ဢမ်ႇလႆႈဢုပ်ႇၸွမ်းၵၼ် တိုၵ်ႉလႆႈဢုပ်ႇၼႆႉ ၸူမ်းၸွမ်းၶႃႈၼေႃႈ။ ပိူၼ်ႈမႃးပုၵ်ႈၸေႃႇၵၼ် တၢင်းလၢၼ်ႉသွင်ၼႃႈ မႄႈသၢႆ တႃႈၶီႈလဵၵ်း တီႈႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ မီးၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈႁိူၼ်းမႄႈပႃႈဢူႈရၢႆး ပေႃႈလုင်းဝူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႇ သၼ်ၵွင် ပီႈၼွင်ႉတၢင်းမႄႈၸၼ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တႄႉ ယူႇတီႈသႅင်ႇ သႅင်ႇရၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃး ဝၼ်းၸၼ် ထီႉ 29 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်း ဢမ်ႇပႆႇၸႂ်ႈဝၼ်းၶဝ်ႈဝႃႇၶႃႈၼႃႇ။ ၶဝ်ႈဝႃႇတေၵႂႃႇၶဝ်ႈပဵၼ်တုတိယဝႃႇ ၺႃးပွၵ်ႈတေႃႇႁူး ဝၼ်းပုတ်ႉ ထီႉ 29 ၼႂ်းလိူၼ်ႁူဝ်ထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းထိုင်ၺႃး လိူၼ် 8 ပထမမႂ်ႇ ၶိုၼ်ႈ 10 လိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ ဝၼ်းၼၼ်ႉ တၵႃႇ သြႃႇတၵႃႇ ပိူၼ်ႈတေၶဝ်ႈဝႃႇၵၼ်ဝၼ်းၼၼ်ႉ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ တေၶဝ်ႈ 8 တုတိယလွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ၵႂႃႇၵၢၼ်ၵႂႃႇၵျွင်းၵၼ်ၶႃႈ သၢင်ႈၵၢၼ်လီၵွင်းမူးၵုသူဝ်ႇဝႆႉၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်ႉၸၢတ်ႈၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ။ ပဵၼ်ၸေႇတီႇၵွင်းမူးသဝေတၵွင် ဝဵင်းယၢၼ်ႇၵုင်ႇ ဝဵင်းတႃႈၵုင်ႈၶႃႈ။ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈၶႃႈ။ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ႇၶႃႈ ပုၵ်ႉၸေႃႇတီႈမႄႈသူၺ်ႇၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇ တီႈၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ ၵႄႈၵၢင်ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈၼႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းလႄႈ ၽၢႆႇဢွၵ်ႇၶူဝ်မႄႈၼမ်ႉပိง ဝဵင်းၵဵင်းမႆႇ မႄႈၼမ်ႉပိง ၶႅၼ်းၵၢင်ၶႃႈ။ ၽၢႆႇတူၵ်းၵေႃႈ တီႈၵျွင်းဝတ်ႉၽြႃးသိင် ၽၢႆႇဢွၵ်ႇမႄႈၼမ်ႉပိงၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးၵေႃႈ တႆႈၵၼ်ဝၼ်းမိူဝ်ႈၽုၵ်ႈၼႆႉၶႃႈ တေပဵၼ်လိူၼ် 8 ပထမ မိူင်းတႆးလႄႈမိူင်းထႆး မိူင်းတႆးလႄႈမိူင်းထႆး ပဵၼ်ပီဝႃႇထၢပ်ႈမိူၼ်ၼင်ႇၵၼ်ၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈဝဵင်းလၢင်းၶိူဝ်းၶႃႈဢေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွင်ဢွင်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ်ၶႃႈ။ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵေႃႇဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ပီႈၼွင်ႉၸိူဝ်းၸႃႉတွင်ႈထၢမ်ၼမ်ႉဢွႆႈ တီႈလၢင်းၶိူဝ်းၼေႃႈ မီးတီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ မီးယူႇၶႃႈ။ ပီႈၼွင်ႉႁဝ်းၶႃႈ ၵပ်းသိုပ်ႇမိူဝ်းလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလိူၼ် 8 ပထမမႂ်ႇ ၶိုၼ်ႈ 15 ၶမ်ႈ လိူၼ် 8 မူၼ်းၼႆလႄႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းၵဝ်ႈၵွင် ဢလူဝ်ႇလူဝ်ႇလူဝ်ႇ ၶိုင်ပွင်တီႈပဵၼ်မင်ႇၵလႃႇ လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ပိူၼ်ႈလီ မီးပွႆး ဢမင်ႇၵလႃႇ မႃႇသႃႇ ပၢင်သွမ်း ၽင်ၽီၽဝ်ၽီ ဢမ်ႇပဵၼ်ပုၼ်ႈၽွၼ်းလီ ပေႃးပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်လႃးလႃး။ တၢင်းတီႈဢမ်ႇလီ တူၵ်းသႂ်ႇၺႃး သဵၼ်ႈတႃႈသၢႆတၢင်းဢမ်ႇလီ တေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီလႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ။ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီလဵင်ႉၽီလဵင်ႉၸဝ်ႈတီႈ ဢမ်ႇလီႁဵတ်းၶႃႈ။ ၵူၺ်းၼႃႇ တၢင်ႇသွမ်းတေႃႇ လူႇသွမ်းတေႃႇ လီႁဵတ်းၼႃႇ ယႃႇပေလႆႈၵၢတ်ႇ ဝၼ်းသိၼ်ဝၼ်းၽြႃး လၼ်းလိူၼ်မူၼ်း မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်း လိူၼ်လပ်း ၶိူဝ်းတႆးႁဝ်း ပိူၼ်ႈတေဢမ်ႇလီၵၢတ်ႇလီၵျႃႇ ၸိူဝ်းၸႃႉၼႂ်းႁိူၼ်း မီးၽြႃးယူႇၼိူဝ်ၶဵင်ႇၽြႃး ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃႉလဵင်ႉ ၵႅတ်ႇၼဵပ်ႈတိၼ်ၼဵပ်ႈမိုဝ်းပႆ ပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်ႈလႆႈလီၼႃႇၶႃႈ။ လိူၼ် 8 မူၼ်း မဝ်ႇၵႃး ႁူပ်ႉထူပ်းၺႃး ဝၼ်းၵဝ်ႈၵွင် ၶိုင်ပွင်တီႈပဵၼ်မင်ႇၵလႃႇ တႃႇႁဝ်းတေ ၽူႈတီႈမီးတၢင်းပၢတ်ႉထၼႃႇ တီႈသုတ်းတွင်းတိူင်ႇၼၼ်ႉၶႃႈ တေၸဵဝ်းမႃးၸဵဝ်းထွင် မျွၵ်ႈပၼ်ထပ်ႈထႅင်ႈၵွင် သႂ်ႇပၼ်ႁဝ်းတိၵ်းတိၵ်း တီႈႁဝ်းပၢတ်ႉထၼႃႇၶႃႈ။ ပၢႆဢမ်ႇပေႃးၶိင်ႇၼႃႇလီႇ ၵွင်းမွင်းယၢမ်းဝႅတ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၶဵၼ်ၽေးၶဵၼ်ၽၢတ်ႇ ဝၢၼ်ႈယၢၼ်မိူင်းလႄႈ ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈလႆႈလီၼႃႇၶႃႈ။ ပဵၼ်ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ ပဵၼ်ဝၼ်းၵုင်ႇယႂ်ႇထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၼႃႇၶႃႈ။ သၢႆၶူၼ်ႁူဝ်ၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႈတိၼ်ၼဵပ်ႈမိုဝ်းလႆႈယူႇၶႃႈၼႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပေႃးၵၢင်ၼႂ် ႁဝ်းဢမ်ႇလႆႈယူႇၵၢင်ၶမ်ႈ ႁဝ်းတႆႈၵၢင်ၼႂ်ၵေႃႈ တေဢဝ်ဢႃႇယုင်ႇၶိုၼ်ႈ ဢွၼ်တၢင်း 9 မူင်းၵၢင်ၼႂ်။ ႁဝ်းလႆႈယူႇၵၢင်ၶမ်ႈ ဢမ်ႇလႆႈယူႇၵၢင်ၼႂ် ႁဝ်းတႆႈၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉၶႃႈ။ တဵၼ်းတေသုတ်းတေသဵင်ႈလၢႆမူင်း ပဵၼ်ႁၢင်ႈ ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈဢေႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီ တၢင်းမၢၵ်ႈမီးမဝ်ႇၵႃႈ သၼ်ႇတႃႇၵၢင်ၸႂ် ဢလူဝ်ႇတိ ပၢတ်ႈထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ တၢင်းၵျၢမ်ႇမႃႇၶတ်းၸႂ် ၸႂ်ၸႂ်ၸၢင်ႇ တၢင်းလႅင်းပၢင်ႇ တီႈလႆႈမီးတၢင်းသတ်ႉထႃႇ ထေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႂ်ၸပ်းတဵၼ်းတႆႈ လႆႈၽႂ်ၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈ ဝၼ်းထုၼ်း လိူၼ်သၢမ်ပတ်းႁႃႈပတ်း လိူၼ်မူၼ်းလိူၼ်လပ်း ဢမ်ႇၵၢတ်ႈဢမ်ႇၵျႃႉ တႃႇယူႇၵႂႃႇၵိၼ်ၵႂႃႇ ၼိူဝ်ၵမ်ႇၽႃႇ ၶႅမ်ႉလီၼႃႇ တႃႇႁႂ်ႈလႆႈႁူပ်ႉထူပ်းသဵၼ်ႈတၢင်း ယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇသေလႄႈ ပၢၼ်ပဵၼ်ၵူၼ်း တၢင်းတုၵ်ႉၶယၢပ်ႇၵိၼ်း တၢင်းတုၵ်ႉယၢပ်ႇတၢင်းၽၢၼ် ႁႂ်ႈမၼ်းလႆႈယူႇယၢၼ်ၵႆ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးထွင်ႇ ပိူင်းပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ႁပ်ႉၶၢမ်ႇဢဝ် လွင်ႈသိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ႁဵတ်းမႃးႁႃလႆႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽတ်း ၼမ်ႉယၢတ်ႇၽွၼ်းလီႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။